မိူဝ်ႈၼႆႉၵေႃႈ မႃးၵိၼ်မၢၵ်ႇၸွၵ်းၶွႆ ပီႈၼွင်ႉမိူင်းထႆးၶဝ်။ ဢၼ်ၼႆႉ တေမႃးၵိၼ်တူၺ်း။ ၸွၵ်းမိူင်းႁဝ်းၼႆႉ ဝၢၼ်ၼႃႇၼႃႇ၊ မၼ်းတေဢမ်ႇမိူၼ်မိူင်းထႆးၼႃႇ။ ႁွမ်ၵေႃႈႁွမ် ဢယႃႇသၢင်ၵေႃႈဝၢၼ် ဝၢၼ်သူမ်ႈ။ ဢၢႆႁွမ်။ ၼႆႉ မၢၵ်ႇၸွၵ်းႁၢမ်းငၢႆး တီႈၼွင်ႉဢွမ်ၵေႃႈ သိုဝ်ႉမႃးမိူဝ်ႈဝႃးၼႃႇ။ မီးလၢႆၵေႃႉထၢမ်ဝႃႈ ၼွင်ႉဢွမ်မႃးမိူင်းတႆးယဝ်ႉႁႃႉ၊ ၼွင်ႉဢွမ်မႃးမိူင်းတႆးယဝ်ႉၶႃႈၼႃႇ။ မႃးထိုင်လႆႈ 2-3 ဝၼ်းယဝ်ႉ။ ဝၢၼ်ၼႃႇ ၼမ်ႉသူမ်ႈ။ ၵူႈၶၢဝ်းၶႃႈ ယဝ်ႉၵေႃႈ ၼွင်ႉဢွမ်တေမီးတႅင်ႇ ၼုင်ႈလုၵ်ႈသွႆႁၢဝ်ဢႃႈၼေႃႈ။ ၵမ်းၵႆႉမႃးၵိၼ်ၶွႆႈဢိူဝ်ႈ ၵေႃႈၶႃႈ ၼႆႉ တႅင်ႇသႃႇၵေႃႈ ဝၢၼ်ၼႃႇၼႃႇ။ မိူဝ်ႈဝႃး ၼွင်ႉဢွမ်ၵိၼ်ၵႂႃႇ တႄႇဝႃႈ ဢမ်ႇလႆႈမႃးထၢႆႇၼႂ်းဝီႇတီႇဢူဝ်ႇၼႃႇ။ လုၵ်ႈၼွင်ႉဢွမ်ၵိၼ်ၵႂႃႇ တႅင်ႇၸိူင်ႉၼႆၵႂႃႇ တႅင်ႇသႃႇဝၢၼ်ၼႃႇၶႃႈ။ ဢူဝ်ႈ โคตรใหญ่ တႅင်ႇသႃႇၸၢၵ်ႈ တႅင်ႇၵႂႃႇ တႅင်ႇသႃႇၸိူင်ႉႁဝ်းၵိၼ်မိူဝ်ႈဝႃး လုၵ်ႈသွႆႁၢဝ်ဢႃႈ ၸွင်ႇၵိုင်ႇၵၢင်ၼႆႉ။ ၵမ်းတေမႃးၵိၼ်ၶွႆၼႆႉ။